မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ မႃးဢုပ်ႇဢူဝ်းၵၼ်ဢိတ်းၼိုင်ႈ ၵဵဝ်ႇလူၺ်ႈလွင်ႈဢၢႆၵၢင်ၶူၼ်ၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၸုမ်းဢၢႆၵၢင်ၶူၼ်ၶဝ်ၵေႃႈ ဢွၵ်ႇၸႅတ်ႈသီး ႁၢဝ်ႈႁႅင်းၼႆၶႃႈ။ တူၺ်းသွပ်ႇၸႅတ်ႈသီး ၵဵဝ်ႇၵပ်းလူၺ်ႈလွင်ႈ ၵူၼ်းႁဵတ်းၵၢၼ်ႁဵတ်းငၢၼ်း ၵူၼ်းၸႂ်ႉဝတ်းဝႂ် တီႈဢၼ်မီးလၢႆလွင်ႈၼႆၶႃႈၼေႃႈ။ လွင်ႈဝတ်းဝႂ် 10 ပီၼၼ်ႉၼႃႇ မၢင်ၵေႃႉၵေႃႈ ပိူၼ်ႈၵေႃႈလႆႈမႃးထုၵ်ႇမႅၼ်ႈ မၢႆမီႈပၵ်းပိူင်၊ မၢင်ၵေႃႉၵေႃႈ ပိူၼ်ႈၵေႃႈလႆႈမႃးထုၵ်ႇမႅၼ်ႈပၵ်းပိူင်ၼႆၵေႃႈ မိူဝ်ႈလဵဝ်ၶဝ်ၵေႃႈ တူၺ်းသွပ်ႇၸႅတ်ႈသီး ဢူဝ်းႁူဝ်း ပဵၼ်လွင်ႈသုၵ်ႉယုင်ႈ ယူႇယၢပ်ႇၵၼ်တင်းမူတ်းယဝ်ႉၵေႃႈမႄႈ။ ဝႃႈလွင်ႈၵႃႉၶၢႆ ဝႃႈၸိူင်ႉၼႆၼေႃႈ။ ၵူၼ်းဢၼ်ႁဵတ်းထုၵ်ႇၵေႃႈမီး ဢၼ်ဢမ်ႇထုၵ်ႇၵေႃႈမီး ပူဝ်ႇပႆၵၼ်ၵႂႃႇမူတ်းယဝ်ႉၼေႃႈ။ ပူဝ်ႇယုမ်ႇပူဝ်ႇၶိူဝ်းၸၼ်ၵၼ် ယဝ်ႉၵေႃႈ ၵမ်းၼႆႉ သုၵ်ႉယုင်ႈမႃးၸွမ်းလုၵ်ႈဢွၼ်ႇ ဢၼ်ၶၢဝ်းယၢမ်းတိုၵ်ႉလႆႈႁဵၼ်းႁူႉ လိၵ်ႈလၢႆးပၢႆးပိင်ႇၺႃႇယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ သုၵ်ႉသၵ်ႉ မိူဝ်ႈလဵဝ် ၸွမ်းႁူင်းႁဵၼ်း လၢႆလၢႆတီႈၵေႃႈ ဢူဝ်းႁူဝ်း ၸႅတ်ႈသီး တူၺ်းသွပ်ႇၵၼ် သုၵ်ႉယုင်ႈဢူၼ်ႈဢၢၼ် မိူၼ်မိူဝ်ႈလဵဝ်ၼႆႉ လၢႆလၢႆတီႈၼေႃႈ ႁၼ်ၼေႃႈ။ ယဝ်ႉၵေႃႈ ၸုမ်းၵမ်း မိူၼ်ၸိူင်ႉဝႃႈ ပိူၼ်ႈမႃးမႅင်ႇယႅၵ်ႈ ၸႅၵ်ႇၽႄၸိူင်ႉၼၼ်ၼႃႇ။ ၸုမ်းၼၼ်ႉ ၸုမ်းၼႆႉ လဵၵ်ႉ လုၵ်ႈဢွၼ်ႇ ၸုမ်းၼႆႉ တေလႆႈႁဵတ်းၸိူင်ႉၼႆ ၸုမ်းၼႆႉ တေပဵၼ်ၸိူင်ႉၼႆ။ မိူၼ်ၼင်ႇ ၸိူဝ်းၵဵင်းမႂ်ႇၸိူဝ်းၼႆႉၵေႃႈ ႁၼ်ၶၢဝ်ႇၵေႃႈ ၸိူဝ်းဢၼ်ပဵၼ်လုၵ်ႈဢွၼ်ႇ ဢၼ်ဝႃႈ ပဵၼ်လဵၵ်ႉၸီးၼႆၶႃႈၼေႃႈ ဢၼ်ဢမ်ႇမီးဝတ်းၸမ်တူဝ်ၸိူဝ်းၼႆႉၵေႃႈ ပိူၼ်ႈလႆႈမႃးၶတ်းယႅၵ်ႈ တူၺ်းသွပ်ႇ ႁႂ်ႈမၼ်းထုၵ်ႇမႅၼ်ႈ။ ယဝ်ႉၵေႃႈ မၢင်ၸုမ်းၵေႃႈ တေႁဵတ်းပၼ် လွင်ႈဝတ်းဝႂ် ႁႂ်ႈမၼ်းလႆႈဝတ်းလဵၵ်ႉသုၼ် ႁူဝ်သုၼ် ဢၼ်ဝႃႈၼၼ်ႉၶႃႈၼေႃႈ။ ၵေႃႈလီယူႇ ပေႃးပဵၼ်ၸိူင်ႉၼၼ်ၵေႃႈ ၸိူင်ႉၼႆၵေႃႈမီးၼႆၶႃႈ။ ၶႃႈၵေႃႈလႆႈတူၺ်းၶၢဝ်ႇတူၺ်းငၢဝ်းသေၵေႃႈ ၶႂ်ႈဢွၵ်ႇမႃးဢုပ်ႇဢူဝ်းၵၼ်ဢိတ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉလႆႈႁၼ်ၶၢဝ်ႇလူင်း တီႈႁူင်းႁဵၼ်းလွႆသၵဵတ်း ၵဵင်းမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈမီး ၽၢႆႇၸဝ်ႈၼႃႈတီႈပိူၼ်ႈၵေႃႈ တူၺ်းသွပ်ႇၼႂ်းႁူင်းႁဵၼ်း ယဝ်ႉၵေႃႈ ႁႂ်ႈမႅင်ႇယႅၵ်ႈၵၼ် တင်းဢၼ်မီးဝတ်းလႄႈ ဢမ်ႇပႆႇမီးဝတ်း ဢၼ်ပဵၼ်ႁူဝ်သုၼ်ၽွင်ႈ လဵၵ်ႉၸီးၽွင်ႈ ဢၼ်ဝႃႈၼၼ်ႉၼေႃႈ။ ယဝ်ႉၵေႃႈ ဢၼ်မီးၵေႃႈ တေႁဵတ်းႁႂ်ႈမၼ်းမီး ႁႂ်ႈလႆႈသွၼ်လိၵ်ႈသွၼ်လၢႆး ဢၼ်ၼႆႉၵေႃႈ ဢူဝ်ႇၶေႇ မၼ်းထုၵ်ႇတွင်ႉ ၵေႃႈယိၼ်းလီယိၼ်းၸူမ်းၸွမ်းၼႆၶႃႈ။ ၵူၺ်းၵႃႈ ပေႃးမၼ်းလႆႈဝတ်းလႆႈဝႂ်တႄႉ လႆႈႁဵၼ်းတေႃႇတႄႉၵေႃႈလီၼႆၶႃႈၼေႃႈ။ မိူဝ်ႈလဵဝ်ၼေႃႈၶႃႈ လႆႈယိၼ်းၶၢဝ်ႇယိၼ်းငၢဝ်း တၢင်းဢၢႆႈၵၢင်ၶူၼ်ၶဝ်တႄႉ မိူၼ်ၸိူင်ႉဝႃႈ ဢၼ်ဢမ်ႇမီးၵေႃႈ မိူၼ်ၸိူင်ႉဢမ်ႇၶႂ်ႈပၼ်ႁဵၼ်းပၼ်သွၼ်ၼၼ်ႉၼေႃႈ ႁဝ်းဝႃႈ ပဵၼ်ၸိူင်ႉႁိုဝ်လႃႇ။ ပေႃးတူၺ်းၶဝ်မႃးႁဵတ်း ပဵၼ်မူႇပဵၼ်ၸုမ်းႁေတႄႉ ၸင်းၵူၼ်းႁႅင်းၵၢၼ် လၢႆၸၢဝ်းၶိူဝ်းၼေႃႈ ႁၼ်မႃးႁဵတ်းၵၢၼ်ၼႂ်းမိူင်းထႆးၼႆႉ။ ၵူၺ်းၵႃႈ ၽိူဝ်ႇလိူဝ်မၼ်းပဵၼ်ၸိူင်ႉၼႆယဝ်ႉ သမ်ႉမီးၸုမ်းဢၼ်ဢမ်ႇႁူႉတီႈပွင်ႇတီႈပဵဝ် ပဵၼ်ဝၢႆးလုၼ်ႈဝၢႆးလႃး ၵေႃႈႁႃလွင်ႈလိူတ်ႇမႆႈၵေႃႈမီးၼႆၶႃႈ ဢွၵ်ႇမႃးၸွမ်းၵၼ်။ တူၺ်းၶၢဝ်ႇတူၺ်းငၢဝ်းၵေႃႈ ၵမ်းဝႃႈၸုမ်းလွၼ်ႉဝၢႆးလုၼ်ႈမိူင်းမၢၼ်ႈဝႃႈ ႁႅမ်ၵၼ်ၼၼ်ႉၵၼ်ၼႆဝႃႈ ၼႆၵေႃႈ သမ်ႉဢွၵ်ႇမႃးၵေႃႈမီး။ ယဝ်ႉၵေႃႈ မီးၶၢဝ်ႇၼိုင်ႈ ၵႂႃႇတူၺ်းၺႃး ပဵၼ်ၶၢဝ်ႇ ၵူၼ်းထႆးၶဝ်မႃးလူင်း မၼ်းပဵၼ် ဢဝ်တီႈဝႃႈ ၵူၼ်းၵမ်ႇပူးၶျႃးၼႆယဝ်ႉၼေႃႈ ၵူၼ်းၶမဵၼ်ၼႆၶႃႈ။ မၼ်းမႃးလႅၼ်တူဝ်ဝႃႈ ပဵၼ်ၵူၼ်းၸၢဝ်းၶိူဝ်းမိူင်းမၢၼ်ႈ တီႈလၢႆးယွင်းၼႆၶႃႈယဝ်ႉၼေႃႈ။ တၢင်းလၢႆးယွင်းပုၼ်ႉၼႃႇ လၢႆးယွင်းၼႆႉ ၶဝ်ႁွင်ႉဝႃႈ လၢႆးယွင်းၼႆႉၼေႃႈ။ ၵႂႃႇသႂ်ႇမၵ်းငၢၼ်း မၼ်းဝႃႈ မၼ်းပဵၼ်ၵူၼ်းၸၢဝ်းၶိူဝ်းမၢၼ်ႈ ၵႂႃႇသႂ်ႇမၵ်းငၢၼ်းယဝ်ႉၵေႃႈ ၵႂႃႇႁႅမ်ၵူၼ်းထႆး ၵႂႃႇယူႇၵႃႈၼၼ်ႈ ၵႂႃႇႁဵတ်းၵႂႃႇသႂ်ႇမၵ်းငၢၼ်း ယူႇၵႃႈၼၼ်ႈယဝ်ႉၵေႃႈ ႁႅမ်ၵူၼ်းထႆး။ တႄႇတူဝ်မၼ်းပဵၼ်ၶမဵၼ်ၼႃႇ မၼ်းဢမ်ႇလၢတ်ႈ မၼ်းသႂ်ႇႁၢႆႉဝႃႈ ပဵၼ်ၵူၼ်းမိူင်းမၢၼ်ႈ မၼ်းပဵၼ်ၸိူင်ႉၼႆလႄႈ။ ယဝ်ႉၵေႃႈ ႁႅမ်ၵူၼ်းထႆး ယဝ်ႉၵေႃႈ ဢဝ်တႃမၢတ်ႇၼၼ်ႉ ၽၼ်းႁူဝ်ၵူၼ်းထႆးသေ ဢဝ်လူတ်ႉၶိူင်ႈၶဝ်ၵႂႃႇ။ မိူဝ်ႈလဵဝ် ပိူၼ်ႈတိုၵ်ႉတၢမ်းႁႃယူႇၵေႃႈမီး။ ၼႆႉ မိူဝ်ႈလဵဝ်ၼႆႉ တၢင်းၵိၼ်မႃးမိူဝ်ႈသႃႇၼႆႉ မိူဝ်ႈလဵဝ်ၼႆႉၼႃႇ ၵူႈၵေႃႉ ၵူၼ်းမိူင်းမၢၼ်ႈၼႆႉ ဢၢႆႈၵၢင်ၶူၼ်ၶဝ်ၵေႃႈ ၸၢင်ႈယူႇယဝ်ႉ မိူဝ်ႈလဵဝ်ၼႆႉ ယူႇယၢပ်ႇယူႇယဝ်ႉ။ ယဝ်ႉၵေႃႈ ႁႂ်ႈမီးၸိူင်ႉၼႆထႅင်ႈၼႆၶႃႈၼေႃႈ။ ပေႃးၼႆၵေႃႈ မိူၼ်ၵၼ်တင်းသူၼ်းၽႆး ၸုမ်းဢၼ်ပိူၼ်ႈဢမ်ႇၵျိူၵ်ႈႁႅင်းၵၢၼ် မိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးၶျႃးၼႆႉၼေႃႈ။ ၼိုင်ႈပိူၼ်ႈၵဵဝ်ႇၶဵၼ်ၸႅတ်ႈသီး ယႂ်ႇႁႅင်းၼႆၶႃႈ။ ၼႆၵေႃႈ လီမွင်ၸႂ်ၸွမ်းတႄႉတႄႉၼႆၶႃႈၼေႃႈ။ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်ပိူၼ်ႈႁဵတ်းဝတ်း 10 ပီ ဝတ်းသင်မႃးၸိူဝ်းၼႆႉ မိူၼ်ၼင်ႇ ၶၢဝ်ႇၵေႃႈ လႆႈႁၼ်မႅၼ်ႈတၢင်းၵဵင်းႁၢႆး ဝႃႈၸိူင်ႉၼႆၼေႃႈ။ ဢၼ်ဝႃႈ ႁိူၼ်းလဵဝ်ၵေႃႈ မီးယူႇပဵၼ် 20-30 ၵေႃႉ လၢႆးၸိုဝ်ႈယူႇၼႂ်းႁိူၼ်း 20-30 ၵေႃႉ ၼၼ်ႉၵေႃႈ လႆႈတူတ်ႇသွပ်ႇ ဢၼ်ပဵၼ်လုၵ်ႈဢွၼ်ႇ လႆႈဝတ်းႁူဝ်သုၼ်ၶိုၼ်ႈမႃး ႁိူၼ်းလဵဝ်ၵေႃႈ မီးပဵၼ် 10 ပဵၼ် 20 ၼႆႉၵေႃႈ တူတ်ႇသွပ်ႇ ပေႃးလႆႈမႃး ဢမ်ႇထုၵ်ႇမႅၼ်ႈ ၼႆႉၵေႃႈ ၸိူဝ်းဢၼ်မီးဝတ်းဝႆႉယဝ်ႉၼၼ်ႉၵေႃႈ ထုၵ်ႇလႆႈထွၼ်ဢွၵ်ႇပႅတ်ႈ ဢမ်ႇမီးဝတ်းမီးဝႆႉပႅတ်ႈ ၼႆႉၵေႃႈ ၼေႃႈ။ တွင်းဝႃႈလီ တိူဝ်ႉၸႂ်ၼႆၶႃႈ။ ယဝ်ႉၵေႃႈ ၵူၼ်းဢၼ်မီးဝတ်း 10 ပီ ဝႃႈၽူႈယႂ်ႇၵူၼ်းလူင် ဢၼ်ႁဵတ်းၵၢၼ်ယူႇၸိူဝ်းၼၼ်ႉ ၸင်ႇဝႃႈမႃးၵေႃႈ ႁႂ်ႈႁိပ်ႇမိူဝ်းဢုပ်ႇဢူဝ်း ၸဝ်ႈၶွင်ႁိူၼ်း ဢၼ်ႁဝ်းၶႃႈလႆႈႁဵတ်းဝတ်းႁဵတ်းဝႆႉယူႇၼႂ်းႁိူၼ်းၸိူဝ်းၼၼ်ႉ ဝႃႈ ႁႂ်ႈၶဝ်ႁပ်ႉႁွင်းပၼ်ၼႆၶႃႈၼေႃႈ။ မိူဝ်ႈလဵဝ် ပိူၼ်ႈၸႅတ်ႈသီႈဝႃႈ ႁိူၼ်းၼိုင်ႈလင် ပေႃးမီးလၢႆးၸိုဝ်ႈၵူၼ်းၼမ်ၼႃႇ ၼႆ ပိူၼ်ႈတေတူတ်ႇသွပ်ႇ ယွၼ်ႉလင်တူၺ်းဝႃႈ မီးၸိုဝ်ႈၽႂ်လၢႆလၢႆ ယဝ်ႉၵေႃႈ တွင်ႇၸဝ်ႈႁိူၼ်းတေႁပ်ႉႁွင်းလႆႈႁႃႉ၊ ပေႃးဢမ်ႇႁပ်ႉႁွင်းလႆႈၵေႃႈ မိူၼ်ၸိူင်ႉဝႃႈ ဢၢပ်ႈတေၶႂ်ႈမီးလွင်ႈယၢပ်ႇၽိုတ်ႇၼႆၶႃႈၼႃႇ။ ပေႃးဢမ်ႇႁပ်ႉ ပေႃးၸဝ်ႈႁိူၼ်းၼၼ်ႉ ဢမ်ႇႁပ်ႉႁွင်း လၢႆးၸိုဝ်ႈႁဝ်းၼၼ်ႉၵေႃႈ ဢၢပ်ႈတေထုၵ်ႇထွၼ်ၵေႃႈ ဢမ်ႇႁူႉၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ တီႈလႆႈယိၼ်းၶၢဝ်ႇမႃး ဢၼ်ၼႆႉၵေႃႈ သုၵ်ႉသၵ်ႉတႄႉတႄႉၼႆၶႃႈၼေႃႈ။ လႄႈၵေႃႈ ဢၼ်မႆႈၸႂ်ၸွမ်းၼႆႉ မိူဝ်ႈလဵဝ် လုၵ်ႈဢွၼ်ႇ ဢၼ်ႁဵၼ်းယူႇၼႂ်းႁူင်းႁဵၼ်းၼႆႉၶႃႈၼေႃႈ ၸိူဝ်းဢၼ်မၢင်ၸိူဝ်းၵေႃႈ ဢၼ်ဢမ်ႇလႆႈၵိူတ်ႇၼႂ်းမိူင်းထႆးဝႃႈၸိူင်ႉၼႆ ဢၼ်မီးဝတ်းလဵၵ်ႉၸီႇလဵၵ်ႉၸေႃးၸိူင်ႉၼႆၶႃႈၼေႃႈ ပိူၼ်ႈလႆႈတူတ်ႇသွပ်ႇတူၺ်း ဢဝ်မၼ်းယုင်ႈယၢၵ်ႈၼႃႇ မိူဝ်ႈလဵဝ်ၼႆႉ။ ပေႃးဝႃႈတူတ်ႇသွပ်ႇတူၺ်းႁေဝႃႈ ပိူၼ်ႈႁဵတ်း ပေႃးဝႃႈၸႃႉဢၼ်မီးႁဵတ်းပၼ်ၼႆၵေႃႈ ႁဝ်းၶႃႈယင်းထူၺ်ႈၸႂ်လူမ် ယင်းၶႃႈယင်းၸူမ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးဢမ်ႇမီးႁႂ်ႈၵမ်ႈတႃႇတေႁဵၼ်းၵႂႃႇတၢင်းၼႃႈ ႁႂ်ႈယၢပ်ႇၽိုတ်ႇၸိူင်ႉၼႆၵေႃႈ လီမွၵ်ႈၸႂ်ၼႆၶႃႈ။ ဢၼ်ၼႆႉၵေႃႈ ဝၼ်းႁဝ်းၶႃႈတူၺ်းၶၢဝ်ႇတူၺ်းငၢဝ်းမႃး ၵူႈမိူဝ်ႈၵူႈဝၼ်းၼႆႉၵေႃႈ မၼ်းမီးတၢင်းလီၵေႃႈ တၢင်းလီလႄႈဢမ်ႇလီ မၼ်းၵေႃႈဢွၵ်ႇၸွမ်းၵၼ်မႃးၼမ်ၼမ်ၼႆၶႃႈ။ မိူဝ်ႈလဵဝ်ၼႆႉ မၼ်းသုၵ်ႉသၵ်ႉ ယွၼ်ႉပိူဝ်ႈဢၢႆႈၵၢင်ၶူၼ်ၶဝ်ၼႆၶႃႈၼေႃႈ။ ၵေႃႈယိုၼ်ႈလိူင်ႈယိုၼ်ႈႁွင်ႈၼႂ်းသၽူင်းသၽႃးၵေႃႈ ပဵၼ်ၶၢဝ်ႇယႂ်ႇတူဝ်ႈ သုၵ်ႉသၵ်ႉဢုၼ်ႇဢၢၼ်ႇမေႃးမႄး ၵဵဝ်ႇၵပ်းလူၺ်ႈႁႅင်းၵူင်းႁႅင်းၵၢၼ်။ ၵူၺ်းၵႃႈ ၸိူဝ်းဢၼ်ထုၵ်ႇတွင်ႉမၢၼ်ႇမႅၼ်ႈၵေႃႈ မၼ်းၵေႃႈဢမ်ႇမႆႈၸႂ်သင်ၼင်ႇၵဝ်ႇ ဢၼ်ႁဵတ်းၵၢၼ်လုၵ်ႈလဵင်ႉပိူၼ်ႈၼႆႉ။ ၵူၺ်းၵႃႈ ဢၼ်ႁဝ်းၶႃႈမႆႈၸႂ်ၼႆႉ လုၵ်ႈဢွၼ်ႇ ဢၼ်လႆႈႁဵၼ်းၼႂ်းႁူင်းႁဵၼ်းၸိူဝ်းၼႆႉၶႃႈၼေႃႈ မႆႈၸႂ်ၸွမ်းၸိူင်ႉၼႆၼႆၶႃႈ။ ယၢပ်ႇၽိုတ်ႇၼႆၶႃႈၼေႃႈ။